မႂ်ႇသုင်ၵူႈၵေႃႉၶႃႈ။ ၶေႃႈၵႂၢမ်းဢၼ်ဝႃႈၼႆႉ လူဝ်ႇလႆႈမေႃတူၺ်းၶၢဝ်းယၢမ်းမၼ်းသေလၢတ်ႈ။ ၵဵဝ်ႇလူၺ်ႈလွင်ႈၼႆႉသေ ၶႃႈတေမႃးၶႆႈၼႄ ဢပုမ်ႇဢၼ်ႁူဝ်ၼိုင်ႈ။ မီးတႃႇၵူၼ်းၵေႃႉၼိုင်ႈ ၶႂ်ႈမိူဝ်းလီႁိူၼ်းမၼ်း။ တႃႇတေမိူဝ်းလီႁိူၼ်းမၼ်းၼႆႉ သမ်ႉလႆႈၶၢမ်ႈၼမ်ႉၵႂႃႇၽၢၵ်ႇပုၼ်ႉလႄႈ ၵူၺ်းၵႃႈတေလႆႈၸႂ်ႉႁိူဝ်းယူႇ။ ႁိူဝ်းဢၼ်ၼၼ်ႉၵေႃႈ ဢမ်ႇၸႂ်ႈႁိူဝ်းဢၼ်ယႂ်ႇယႂ်ႇ ပဵၼ်ႁိူဝ်းတႃႇၵူၼ်းသွင်ၵေႃႉၶီႇၵူၺ်း။ ၼၼ်ႉမၼ်းသမ်ႉမီးလႃႇ ပေႃးၼႆၸိုင် မၼ်းၵေႃႈၸင်ႇၵႂႃႇထၢမ်ၸဝ်ႈႁိူဝ်းၼၼ်ႉဝႃႈ ႁိူဝ်းဢၼ်ၼႆႉ တေၶၢမ်ႈၵႂႃႇၽၢၵ်ႇပုၼ်ႉယူႇႁႃႉၼႆ။ ဢၼ်ပဵၼ်ၸဝ်ႈႁိူဝ်းၼၼ်ႉၵေႃႈ ၸင်ႇဝႃႈ ၶၢမ်ႈဢိူဝ်ႈ ႁိူၼ်းၵဝ်ၵေႃႈမီးၽၢၵ်ႇပုၼ်ႉၵူၺ်း ၼႆတင်းမၼ်း။ ဢၼ်ပဵၼ်ၸဝ်ႈႁိူဝ်းၼၼ်ႉၵေႃႈ ၸင်ႇဝႃႈ တေလႆႈပၼ်ၵႃႈမၼ်းၵူၺ်းဢိူဝ်ႈ ၼႆတင်းမၼ်း။ မၼ်းၵေႃႈဝႃႈ လႆႈဢိူဝ်ႈ ၼႆသေ ၸင်ႇၶီႇႁိူဝ်းဢၼ်ၼၼ်ႉယူႇ။ ၽွင်းၶီႇႁိူဝ်းၼၼ်ႉ မၼ်းဝူၼ်ႉယူႇသွင်သဵၼ်ႈတၢင်း။ သွင်သဵၼ်ႈတၢင်းၼႆႉ တေလၢတ်ႈဝႃႈ ဢမ်ႇမီးငိုၼ်းႁႃႉ။ ပေႃးလၢတ်ႈဝႃႈ ဢမ်ႇမီးငိုၼ်း ပေႃးၼႆၸိုင် ၵူၼ်းၵေႃႉၼၼ်ႉ ၸၢင်ႈႁဵတ်းႁၢႆႉမၼ်း ဢမ်ႇၼၼ် ၸၢင်ႈဢီးမၼ်းတူၵ်းၼိူဝ်ႁိူဝ်းၵေႃႈ ၸၢင်ႈပဵၼ်လႆႈ။ ပေႃးပႆႇလၢတ်ႈသေ ၵႂႃႇလၢတ်ႈၽၢၵ်ႇပုၼ်ႉ မၼ်းတေပေႃႉႁႅမ်ၵေႃႈ ပေႃႉႁႅမ်လႆႈၵူၺ်း။ မၼ်းတေဢမ်ႇၸၢင်ႈဢီးၵဝ်တူၵ်းၸူမ်ၼမ်ႉၼႆသေ မၼ်းၸင်ႇဝူၼ်ႉၸိူင်ႉၼၼ်ယူႇ။ မၼ်းၵေႃႈဢမ်ႇပဵၼ်လၢတ်ႈၶေႃႈၵႂၢမ်းဝႃႈ ဢမ်ႇမီးငိုၼ်းၼၼ်ႉ ထိုင်ၽင်ႇတၢင်းပုၼ်ႉယဝ်ႉ မၼ်းၸင်ႇၵွႆႈလၢတ်ႈဝႃႈ မၼ်းမီးငိုၼ်း။ ဢၼ်ပဵၼ်ၸဝ်ႈႁိူဝ်းၼၼ်ႉၵေႃႈ ၸႂ်လမ်မၼ်းသေ ၸင်ႇလႃႇမၼ်းဝႃႈမၼ်းၵူၺ်း။ လိူဝ်သေၼၼ်ႉ ဢမ်ႇမီးသင် မၼ်းၵေႃႈလႆႈမိူဝ်းႁိူၼ်းမၼ်းပႅတ်ႈ။ ၶႃႈ ၼႂ်းဢပုမ်ႇႁူဝ်ၼႆႉ မၼ်းပၼ်ႁဝ်းတွၼ်ႈသွၼ်သင်လႃႇ ပေႃးၼႆၸိုင် မၢင်ပွၵ်ႈၼႆႉ ၶေႃႈၵႂၢမ်းႁဝ်းလၢတ်ႈၼၼ်ႉ ႁဝ်းလူဝ်ႇလႆႈဝူၼ်ႉဝႃႈ လီလၢတ်ႈႁႃႉ ဢမ်ႇလီလၢတ်ႈႁႃႉ။ ပေႃးလၢတ်ႈယဝ်ႉ သမ်ႉၸၢင်ႈပဵၼ်သင်မႃး ႁဝ်းလူဝ်ႇလႆႈဝူၼ်ႉပႃးလွင်ႈၼၼ်ႉယူႇ။ ဢမ်ႇၸႂ်ႈဝႃႈ ၶေႃႈၵႂၢမ်းဢၼ်ၼႆႉ လီလၢတ်ႈဢိူဝ်ႈၼႆသေ လၢတ်ႈၵႂႃႇၵေႃႈဢမ်ႇလႆႈ။ ပေႃးလၢတ်ႈၸိူင်ႉၼႆ တေဢမ်ႇပေႃးပွင်ႇသႂ်လႄႈ ၶႃႈတေမႃးလၢတ်ႈၼႄပိူင်တႅၵ်ႈမၼ်းယူႇ။ ၼင်ႇတႆးၵေႃႉႁဝ်းၵေႃႈယဝ်ႉ ၵူၼ်းႁူႉၸၵ်းႁဝ်းၵေႃႈယဝ်ႉ ၵႂႃႇၵိၼ်လဝ်ႈယူႇ။ မိူဝ်ႈဝႃႈႁဝ်းၵႂႃႇႁၼ်မၼ်းၵိၼ်လဝ်ႈၼၼ်ႉလႄႈ ဢဝ်ဝႃႈလွင်ႈၵိၼ်လဝ်ႈၼႆႉ မၼ်းၽိတ်းသိၼ် မၼ်းဢမ်ႇလီ မၼ်းၸၢင်ႈမဝ်း မၼ်းၸၢင်ႈၽိတ်းၵူၼ်းၼႂ်းႁိူၼ်းၼႆသေ ဢဝ်ဝႃႈမၼ်း ၵႂႃႇလၢတ်ႈမၼ်း ၵႂႃႇသင်ႇသွၼ်မၼ်း ႁဝ်းႁဵတ်းၼႆဢမ်ႇလႆႈ။ ၵွပ်ႈသင်လႃႇ ပေႃးၼႆၸိုင် ၶေႃႈၵႂၢမ်းဢၼ်ႁဝ်းတေၵႂႃႇလၢတ်ႈၼႄမၼ်းၼၼ်ႉ မၼ်းတေၸၢင်ႈၸၢင်ႈႁဝ်း မၼ်းၸၢင်ႈတတ်းၶၢတ်ႇလွင်ႈႁဝ်းႁူႉၸၵ်းၵၼ်ၵေႃႈပဵၼ်လႆႈ။ ၵူၺ်းၵႃႈ ၶေႃႈၵႂၢမ်းဢၼ်ႁဝ်းတေလၢတ်ႈၼၼ်ႉ ဢမ်ႇၸႂ်ႈႁႃႉ မၼ်းၵေႃႈၸႂ်ႈယူႇ။ ၵူၺ်းၵႃႈ ႁဝ်းလူဝ်ႇလႆႈတူၺ်းၵူၼ်းဝႃႈ ပေႃးၵဝ်လၢတ်ႈယဝ်ႉ သမ်ႉတေၸၢင်ႈလႆႈသင်မႃး၊ ၸွင်ႇမၼ်းတေဢၢပ်ႈၸၢၼ်ၸၢင်း ၸွင်ႇမၼ်းဢၢပ်ႈတေၽိတ်းၸႂ်ၼႆ ႁဝ်းလူဝ်ႇလႆႈဝူၼ်ႉလွင်ႈၼၼ်ႉယူႇ။ ႁဝ်းလူဝ်ႇလႆႈတူၺ်းၵွၼ်ႇဝႃႈ ပေႃးၵဝ်လၢတ်ႈယဝ်ႉ ၸွင်ႇမၼ်းတေဢဝ်၊ ပေႃးဢမ်ႇဢဝ်ၼႆၸိုင် လႆႈဝႃႈႁဝ်းတင်းၶဝ်ၵေႃႈ လႆႈတတ်းၶၢတ်ႇလွင်ႈႁူႉၸၵ်းၵၼ်၊ ယဝ်ႉၵေႃႈ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉၵေႃႈ ၶဝ်ဢမ်ႇဢဝ်ထႅင်ႈ ပေႃးၼႆၸိုင် မၼ်းမိူၼ်ႁဝ်းၵႂႃႇႁဵတ်းႁၢႆႉတူဝ်ၸဝ်ႈၵဝ်ႇ။ ၵွပ်ႈၼၼ် ၶေႃႈၵႂၢမ်းၼိုင်ႈၶေႃႈၼႆႉ ႁဝ်းလူဝ်ႇလႆႈတူၺ်းဝႃႈ ပေႃးလၢတ်ႈယဝ်ႉ ၸွင်ႇသမ်ႉတေမီးၽွၼ်းလီ၊ ပေႃးလၢတ်ႈယဝ်ႉ ၸွင်ႇၶဝ်သမ်ႉတေဢဝ်ၼႆ ႁဝ်းလူဝ်ႇလႆႈမေႃတူၺ်းၶၢဝ်းယၢမ်းသေလၢတ်ႈယူႇ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်ယူႇ။ ၸဝ်ႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။